မႂ်ႇသုင်ပီႈၼွင်ႉ သိုဝ်ႇပၼ်ႁႅင်း ၶွင်ၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 9 4 လိူၼ် ပီ 2025 မီးတင်းသဵင်ႈႁူဝ်ၶေႃႈၶၢဝ်ႇ။ ၵူႈမိူင်းမိူင်း ၸွႆႈထႅမ်မႃး တွၼ်ႈတႃႇၵူၼ်းထူပ်းၽေးဢိင်ႇသၼ်ႇ မီးၵႂႃႇငိုၼ်းတေႃႇလႃႇ 136.88 လၢၼ်ႉ။ ဝၢႆးသေ ၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 28 3 လိူၼ် ပီ 2025 တေႃႇထိုင်ဝၼ်းထီႉ 9 4 လိူၼ် ပီ 2025 ၼႆႉ ၵူႈမိူင်းမိူင်း ၸွႆႈထႅမ်မႃး တွၼ်ႈတႃႇၵူၼ်းထူပ်းၽေးၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ် မီးၵႂႃႇငိုၼ်းတေႃႇလႃႇ 136.88 လၢၼ်ႉတေႃႇလႃႇယဝ်ႉ။ ပေႃးၶိုၼ်းမႃးၼပ်ႉတူၺ်းၶိုၼ်း ႁူဝ်ၵူၼ်းၼႂ်းမိူင်းႁူမ်ႈတုမ်ၼႆႉ တေမီးယူႇ 52 လၢၼ်ႉၵေႃႉ။ ဢၼ်ၵူႈမိူင်းမိူင်းၶဝ် ၸွႆႈထႅမ်မႃး တွၼ်ႈတႃႇၵူၼ်းထူပ်းၽေး မီးယူႇ 136.88 လၢၼ်ႉတေႃႇလႃႇ။ ႁဝ်းၶႃႈၶိုၼ်းမႃးဝႆႉ 136 လၢၼ်ႉတေႃႇလႃႇၵူၺ်းလႃႈ၊ တႃႇ 88 ၼၼ်ႉ ဢွၵ်ႇဝႆႉသေၵမ်းၼိုင်ႈ။ ပေႃးႁဝ်းၶႃႈၶိုၼ်းမႃးၸႅၵ်ႇပၼ်ၵၼ် ၽဵင်ႇၽဵင်ႇ ၵူၼ်းၼႂ်းမိူင်းႁူမ်ႈတုမ်ၼႆႉ တေမီးယူႇ 52 လၢၼ်ႉၵေႃႉ၊ ၼိုင်ႈၵေႃႉလႂ် 1 လၢၼ်ႉတေႃႇလႃႇၵူၺ်း။ ငိုၼ်းဢၼ်ၵိုတ်းလိူဝ်တင်းမူတ်း ၵိုတ်းယူႇ 84 လၢၼ်ႉတေႃႇလႃႇ ပႆႇပႃး ၸုတ်ႇ 88 လၢၼ်ႉၼၼ်ႉ ဝႃႈၼႆ။ သင်ဝႃႈ ၶိုၼ်းဢဝ်ငိုၼ်းၵိုတ်း 84 လၢၼ်ႉတေႃႇလႃႇၼၼ်ႉ ၶိုၼ်းမႃးၸႅၵ်ႇထႅင်ႈ ၼိုင်ႈၵေႃႉလႂ် 1 လၢၼ်ႉတေႃႇလႃႇ တေၵိုတ်းယူႇ 32 လၢၼ်ႉတေႃႇလႃႇ ဝႃႈၼႆ။ ၵူၼ်းၼႂ်းမိူင်းႁူမ်ႈတုမ်ၼႆႉ ပေႃးၸႅၵ်ႇၽတ်းၽဵင်ႇၵၼ် ဢၼ်ပိူၼ်ႈၸွႆႈထႅမ်မႃးၸိူဝ်းၼၼ်ႉတင်းမူတ်း ၼိုင်ႈၵေႃႉၼႆႉ တေလႆႈယူႇ 2 လၢၼ်ႉတေႃႇလႃႇပၢႆ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈၸွႆႈထႅမ်မႃးတင်းမူတ်းၸိူဝ်းၼၼ်ႉ မီးယူႇ 136 လၢၼ်ႉတေႃႇလႃႇၼၼ်ႉ သမ်ႉၵႂႃႇတၢင်းလႂ်ယဝ်ႉၶႃႈလႃႇ။ သင်ဝႃႈ ပီႈၼွင်ႉသိုဝ်ႇထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁူႉပွင်ႇၸႂ်ၶေႃႈတွပ်ႇမၼ်း ပေႃးဝႃႈၼႆၸိုင် ၶႅၼ်းတေႃႈတွပ်ႇပၼ်ဢိတ်းၼိုင်ႈ။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉသိုဝ်ႇသူင်ထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ လွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်းၶွင်ၶႃႈ သႅင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။